မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇလူၺ်ႈလွင်ႈ ၽဝၸၢတ်ႈပၢၼ်တၢင်းႁၵ်ႉ ၼၢင်းၸိူင်းလဝ်း ၸိုဝ်ႈသဵင်ယႂ်ႇလိုဝ်းလင်ထႆးၵေႃႉၼႆႉ ၼႆၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၶႃႈ မၼ်းၼၢင်းၼႆႉၵေႃႈ လႆႈမႃးဢွၵ်ႇလၢႆးၵၢၼ်ဢၼ်ၼိုင်ႈသေၵေႃႈ လၢတ်ႈၼႄလွင်ႈၸၢတ်ႈပၢၼ်တၢင်းႁၵ်ႉမၼ်းၼၢင်းၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၶႅတ်ႉတီႇယႃႇ ဢိင်းလိတ်ႉ ၼႆၶႃႈ။ မၼ်းၼၢင်းၶႆႈၼႄဝႃႈ မိူဝ်ႈပူၼ်ႉမႃးၼၼ်ႉၶႃႈၼေႃႈ ၵေႃႈလႆႈႁူပ်ႉထူပ်းၺႃး ၽူႈၸၢႆးၵေႃႉၼိုင်ႈ ပဵၼ်ၵူၼ်းၼွၵ်ႈမိူင်း တီႈပၢင်ပွႆးတီႈၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ၽူႈၸၢႆးၵေႃႉၼၼ်ႉၼႆႉ ပဵၼ်ၵူၼ်းလီလွမ်လီတူၺ်း မီးလွင်ႈတၢင်းယဵင်ႇငႄႇ မီးၽင်ႁၢင်ႈၼင်ႇၵေႃႉၸၢႆး ဢၼ်ထႆးၶဝ်ႁွင်ႉဝႃႈ သုၽၢပ်ႈပုရုတ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁေၵေႃႈ မၼ်းၼၢင်းၵေႃႈဝူၼ်ႉဝႃႈ ၵူၼ်းၵေႃႉၼႆႉတႄႉၵေႃႈ လႅပ်ႈတေၵႂႃႇၸွမ်းၵၼ်လႆႈယူႇ သင်သင်ႁဵတ်းၼႆ ႁေၵေႃႈ ၶဝ်ၼႆႉၵေႃႈ လႆႈတႅပ်းတတ်း ပဵၼ်ၵူၼ်းတီႈၵပ်းသိုပ်ႇတိတ်းတေႃႇႁႃၵၼ်မႃး ပဵၼ်ၵေႃႉႁၵ်ႉၵၼ်မႃး တေလႆႈဝႃႈႁဵတ်းၸိူင်ႉၼႆၶႃႈၼႃႇ။ သေလႄႈ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇၼႆႉ ဢမ်ႇပေႃးႁိုင်သင်ၼႆၶႃႈၼေႃႈ တၢင်းၾၢႆႇၽူႈၸၢႆးၼႆႉၵေႃႈ မႃးယွၼ်းမၼ်းၼၢင်းၼႆႉ မၼ်ႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ တေလႆႈဝႃႈ ဝႆးၼႃႇၼႆၶႃႈၼႃႇ ဢမ်ႇတၼ်းထိုင်ပီႁဵတ်းၼႆၶႃႈၼေႃႈ။ မၼ်းၼၢင်းၼႆႉၵေႃႈ ပဵၼ်ဢၼ်တိုၼ်ႇတဵၼ်ႈတိုၼ်ႇၸႂ်တႄႉတႄႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၾၢႆႇၽူႈၸၢႆးၵေႃႈလၢတ်ႈဝႃႈ လႆႈတီႇၸၢႆးဝႅၼ်ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉ ႁဵတ်းၼႆၶႃႈ။ ဢေႃႈ ၵူၺ်းၵႃႈဝႃႈ ယင်းဢမ်ႇပႆႇလႆႈႁပ်ႉဝႅၼ်ၼၼ်ႉ ဝႅၼ်ၼၼ်ႉတႄႉၵေႃႈ ပႆႇႁွတ်ႈထိုင်မႃးတီႈၼႂ်းမိုဝ်း ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၾၢႆႇၽူႈၸၢႆးၼၼ်ႉတႄႉၵေႃႈ ၶဝ်ၵေႃႈဢမ်ႇလႆႈၶုၵ်ႉၶဝ်ႇ ႁေၵေႃႈယွၼ်းႁဵတ်းၼႆၶႃႈၼႃႇ။ ၵူၺ်းၼႃႇဝႃႈ ၶဝ်ၵေႃႈဢုပ်ႇလၢတ်ႈ ၶဝ်ဝၢင်းၽႅၼ်ဢၼႃႇၵၢတ်ႈၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈယူႇၸွမ်းၵၼ်ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉ တေပဵၼ်ႁေႃပဵၼ်ႁိူၼ်း သၢင်ႈဢၼႃႇၵၢတ်ႈၸွမ်းၵၼ် ယူႇၸွမ်းၵၼ် ႁဵတ်းၼႆၼႃႇ။ ပေႃးယဝ်ႉၵေႃႈ ၶႂ်ႈႁႂ်ႈမၼ်းၼၢင်းၼႆႉ လူတ်းယွမ်းၵၢၼ်ငၢၼ်း ဢၼ်တီႈလႆႈႁဵတ်းယူႇၸိူဝ်းၼႆႉ ႁေၵေႃႈ မႃးယူႇႁေႃယူႇႁိူၼ်း ႁေလုမ်းလႃး တူၺ်းထိုင်ၶဝ် မိူၼ်ၸိူင်ႉဝႃႈ ပဵၼ်မႄႈၸဝ်ႈႁိူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ မၼ်းၼၢင်းၵေႃႈဝူၼ်ႉဝႃႈ ဢူဝ်ႈ မီးၽူႈၸၢႆး မႃးယွၼ်းဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၼႃႇဝႃႈ လွင်ႈမၼ်ႈၶဝ်သင်ၶဝ်ၸိူင်ႉၼႆတႄႉၵေႃႈ ယင်းဢမ်ႇပႆႇတၼ်းလႆႈၵိူတ်ႇၶိုၼ်ႈၶႃႈၼႃႇ။ မၼ်းၵေႃႈမီးလွင်ႈပဵၼ်ပၢႆးလႅၵ်ႈလၢႆႈၵႂႃႇၼႆၶႃႈၼေႃႈ။ လွင်ႈပဵၼ်ပၢႆးလႅၵ်ႈလၢႆႈၼႆႉတႄႉၵေႃႈ မၼ်းပဵၼ်ၵႂႃႇ မိူဝ်ႈၽွင်းတီႈၽူႈၸၢႆးၼႆႉ ဝၢႆႇပွၵ်ႈၶိုၼ်းမိူဝ်းတီႈမိူင်းၶဝ် ႁဵတ်းၼႆၶႃႈဢေႃႈ။ လွင်ႈတိတ်းတေႃႇၵပ်းသိုပ်ႇၼႆႉၵေႃႈ ႁၢႆၵႂႃႇ လွႆးလွႆး ႁဵတ်းၸိူင်ႉၼႆၶႃႈၼႃႇ။ လုၵ်ႉတီႈဢၼ်ၵႆႉၵႆႉတိတ်းတေႃႇၵပ်းသိုပ်ႇႁႃၵၼ် ၵပ်းသိုပ်ႇႁႃၵၼ် ၵူႈဝၼ်းၵူႈဝၼ်းၼႆႉၵေႃႈ ပဵၼ်ၵႂႃႇ မိူၼ်ၸိူင်ႉၼင်ႇဝႃႈ 1 ဝၼ်း 1 ပွၵ်ႈႁႃႉ 2 ဝၼ်း 1 ပွၵ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၼ်းၼၢင်းၼႆႉၵေႃႈ တႄႇဝူၼ်ႉၼမ်မႃးၶႃႈ။ ႁဵတ်းသင်လႄႈ လွင်ႈပဵၼ်ပၢႆးလႅၵ်ႈလၢႆႈၼႆႉ မၼ်းလႅၵ်ႈလၢႆႈၵႂႃႇၼၼ်ႉၶႃႈၼႃႇၼေႃႈ။ လွင်ႈတိတ်းတေႃႇၵပ်းသိုပ်ႇၼႆႉၵေႃႈ မီးလွင်ႈလႅၵ်ႈလၢႆႈၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလုၵ်ႉတီႈမိူဝ်ႈၵူႈပွၵ်ႈတႄႉၵေႃႈ ၵႆႉၵႆႉသူင်ႇၶေႃႈၵႂၢမ်းႁႃၵၼ် ၵႆႉၵႆႉတိတ်းတေႃႇႁႃၵၼ် ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈတႄႇမၼ်းတႄႉၵေႃႈ ႁၢႆၵႂႃႇပဵၼ်ဝၼ်းပဵၼ်ဝၼ်းႁဵတ်းၼႆ ဢဝ်ၵႂႃႇဢဝ်မႃးၵေႃႈ 1 ဝူင်ႈၼႆႉ တိတ်းတေႃႇၵၼ်လႆႈၼိုင်ႈၵမ်းၵူၺ်း၊ ဢဝ်ၵႂႃႇဢဝ်မႃးၵေႃႈ 2 ဝူင်ႈၼႆႉ တိတ်းတေႃႇၵၼ်လႆႈၵမ်းလဵဝ်၊ ဢဝ်ၵႂႃႇဢဝ်မႃးၵေႃႈ ၼမ်လိူဝ်သေ 2 ဝူင်ႈ ၸင်ႇလႆႈႁူႉၶၢဝ်ႇႁဵတ်းၼႆ ဢဝ်ၵႂႃႇဢဝ်မႃးၵေႃႈ တိတ်းတေႃႇၵပ်းသိုပ်ႇဢမ်ႇလႆႈႁဵတ်းၼႆၶႃႈၼေႃႈ။ မၼ်းၼၢင်းၵေႃႈ ဝူၼ်ႉၼမ်ၶမ်ၸႂ် ထိုင်တီႈဝူၼ်ႉဝႃႈ ၽူႈၸၢႆးၵေႃႉၼႆႉ ၸွင်ႇယင်းတိုၵ်ႉမီးၽဝၸၢတ်ႈပၢၼ်ယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်တီႈမၼ်းႁၢႆၵႂႃႇၼႆႉ ယွၼ်ႉပိူဝ်ႈဢီႈသင် ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈတိတ်းတေႃႇၵပ်းသိုပ်ႇႁႃႉ ဢမ်ႇၼၼ်ၵေႃႈ ပဵၼ်သင်သေမဵဝ်းမဵဝ်းႁႃႉၼႆႁေလႄႈ ဢဝ်မၼ်းၼၢင်းၼႆႉ ဝူၼ်ႉၼမ်ၶမ်ၸႂ်ယူႇ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၼၢင်းၵေႃႈ ၶၢၼ်ၸႂ်တႄႉတႄႉၼႆၶႃႈဝႃႈၼႃႇ။ ၶၢဝ်းတၢင်းၼႆႉ မွၵ်ႈ 6 လိူၼ်ၼႆၶႃႈၼေႃႈ။ ၵူၼ်းတီႈဢၼ်ယၢမ်ႈယူႇၼႂ်းငဝ်းလၢႆးၸိူင်ႉၼႆ တေႁူႉလီၶႃႈၼႃႇ။ တိတ်းတေႃႇၵပ်းသိုပ်ႇႁႃၵေႃႈဢမ်ႇလႆႈ သူင်ႇၶေႃႈၵႂၢမ်းႁႃၵေႃႈဢမ်ႇလႆႈ တွပ်ႇၵေႃႈဢမ်ႇတွပ်ႇႁၢင်ႈမႃးၼႆ မႆႈဢူၵ်းမႆႈၸႂ်ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆဝႆႉယူႇ ႁဵတ်းၼႆၼၼ်ႉၼႃႇၼေႃႈ။ ႁဵတ်းၼႆႁေၵေႃႈ ၶၢဝ်းယၢမ်းသိုပ်ႇမႃးၶႃႈၼႃႇ တၢင်းၾၢႆႇၽူႈၸၢႆးၼႆႉၵေႃႈ လႆႈမႃးတီႈမိူင်းထႆး ႁဵတ်းၼႆၶႃႈဢေႃႈ။ ႁေၵေႃႈ တိတ်းတေႃႇၵပ်းသိုပ်ႇႁႃမၼ်းၼၢင်း ႁေၵေႃႈ ၶိုၼ်းႁူပ်ႉထူပ်းၵၼ် ႁဵတ်းၸိူင်ႉၼႆၶႃႈၼႃႇ။ ၽိူဝ်ႇဝႃႈ ၶိုၼ်းႁူပ်ႉထူပ်းၵၼ်ယဝ်ႉၼႆ ၾၢႆႇၽူႈၸၢႆးၼၼ်ႉၵေႃႈ လၢတ်ႈဝႃႈ ၶၢဝ်းတၢင်း 6 လိူၼ်ယဝ်ႉၼေႃႈ တီႈႁဝ်းလႆႈႁၢင်ႇၵၼ်ၼႆႉၼႆ မိူဝ်ႈၽွင်းတီႈႁဝ်းၶႃႈႁၢင်ႇၵၼ်ၼၼ်ႉၼႆ လွင်ႈပၢႆးၸႂ်ႁဝ်း လွင်ႈၶုၺ်းႁၼ်ႁဝ်းၸိူဝ်းၼႆႉၵေႃႈ မၼ်းပဵၼ်လႅၵ်ႈလၢႆႈၵႂႃႇယဝ်ႉဝႃႈ ႁဝ်းၽႄတၢင်းၵၼ်ၼေႃႈ ႁဵတ်းၼႆၶႃႈဝႃႈ။ ၽူႈၸၢႆးၼၼ်ႉၵေႃႈ မႃးလၢတ်ႈႁဵတ်းၼႆၶႃႈၼႃႇ။ ၵမ်းၼႆႉ ၽူႈမၼ်းၼၢင်းလႆႈယိၼ်းၸိူင်ႉၼႆႁေၵေႃႈ ႁွင်ႉႁႆႈဢွၵ်ႇမႃးၶႃႈၼေႃႈ။ ႁွင်ႉႁႆႈဢွၵ်ႇမႃးၼႆႉ မိူၼ်ၼင်ႇႁၢင်ႈသမ်ႉပေႃးတေ ၸႂ်ၼႆႉသမ်ႉပေႃးတေၶၢတ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ တိူဝ်ႉၸႂ် ၸဵပ်းၸႂ်ႁႅင်းၼႃႇတႄႉတႄႉဝႃႈဝႃႈ ႁဵတ်းၼႆၶႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉၵေႃႈ တႅပ်းတတ်းၸႂ် ပိူၼ်ႈႁွင်ႉဝႃႈ move on ၶႃႈၼေႃႈ။ မိူၼ်ၼင်ႇဝႃႈ ၶိုၼ်းပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၵႂႃႇႁေၵေႃႈ ဢမ်ႇပေႃးဝူၼ်ႉၼမ် ၵဵဝ်ႇၵပ်းလူၺ်ႈလွင်ႈႁၵ်ႉလွင်ႈပႅင်း တီႈဢၼ်မၼ်းၼၢင်းလႆႈႁူပ်ႉထူပ်းၺႃးၼၼ်ႉႁေ မၼ်းၼၢင်းၵေႃႈဝႃႈ လႆႈတွၼ်ႈသွၼ် ဢၼ်မီးၵႃႈၶၼ် တွၼ်ႈတႃႇၽဝၸၢတ်ႈပၢၼ်မၼ်းၼၢင်း ႁဵတ်းၸိူင်ႉၼႆၼႆၶႃႈဢေႃႈ။ မၼ်းၼၢင်းဝႃႈ မိူဝ်ႈႁဝ်းၶႃႈႁူပ်ႉထူပ်းၽႂ်လႂ်သေၵေႃႉၵေႃႉၼႆႉ ယႃႇပေႁိမ်ၼႅတ်ႈတႅပ်းတတ်းၸႂ်ၼႆၶႃႈၼေႃႈ။ လူဝ်ႇလႆႈဢဝ်ၶၢဝ်းယၢမ်းႁေၵေႃႈ လဵပ်ႈႁဵၼ်းတူၺ်းလီလီသေၵွၼ်ႇ ၼင်ႇႁိုဝ်တေဢမ်ႇလႆႈလႅင်ၸႂ်ၶိုၼ်းဝႆးလိုၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၶႃႈၼေႃႈ ၵေႃႈလႆႈတွင်ႈထၢမ်မၼ်းၼၢင်းၶႃႈၼေႃႈဝႃႈ ႁူပ်ႉထူပ်းၺႃးလွင်ႈၸိူင်ႉၼင်ႇၼႆယဝ်ႉၼႆ မိူဝ်းၼႃႈလူး ၸွင်ႇတေပိုတ်ႇဢူၵ်းပိုတ်ႇၸႂ်ထႅင်ႈႁႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၵေႃႈလၢတ်ႈဝႃႈ သင်ဝႃႈၺႃးၵူၼ်းလီလီ ၶဝ်ႈမႃး ၽႅၼ်ဝႃႈတေဢုပ်ႇဢူဝ်းၵၼ်ႁေၵေႃႈ ၶပ်းၶိုင်ၵႂႃႇႁဵတ်းၸိူင်ႉၼႆၵူၺ်း တေဢမ်ႇၸတ်းႁဵတ်းပွႆးပၢင်ၶႅၵ်ႇၼႆၶႃႈဝႃႈၼႃႇ။ ႁဵတ်းသင်လႄႈဝႃႈ မၼ်းၼၢင်းဢမ်ႇၶႂ်ႈၸတ်းႁဵတ်းပွႆးပၢင်ၶႅၵ်ႇလႃႇ ပေႃးဝႃႈၼႆၸိုင် မၼ်းၼၢင်းဝႃႈ သဵင်ႈငိုၼ်းလၢႆလၢႆၵူၺ်းၼႆၶႃႈဢေႃႈ။ တေၸတ်းႁဵတ်းပွႆးယႂ်ႇပွႆးလူင်ၼႆႉၵႂႃႇ ပိူဝ်ႈတႃႇၽႂ်ၼႆၶႃႈ။ ပေႃးဝႃႈၵူၼ်းသွင်ၵေႃႉ ႁၵ်ႉၵၼ် ပႅင်းၵၼ် ဢုပ်ႇဢူဝ်းၵၼ်လႆႈၵေႃႈ ဢုပ်ႇဢူဝ်းႁေ တူၵ်းလူင်းၵၼ်ၵႂႃႇ ၼင်ႇၶႅမ်ႉၶႅမ်ႉလႅပ်ႈလႅပ်ႈ ငၢႆႈငၢႆႈ ၸိူင်ႉၼၼ်ၵေႃႈ ပေႃးယဝ်ႉ ႁဵတ်းၸိူင်ႉၼႆၼေႃႈ။ တေႁဵတ်းပွႆးယႂ်ႇပွႆးလူင် သဵင်ႈငိုၼ်းသဵင်ႈတွင်း သုမ်းၶိင်ႇသုမ်းၶၢဝ်း သုမ်းငိုၼ်းသုမ်းတွင်း ၵႂႃႇႁဵတ်းသင်ၼႆ မၼ်းၼၢင်းတႄႉၵေႃႈ မီးပၢႆးဝူၼ်ႉဝႃႈ ႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ပေႃးယဝ်ႉၵေႃႈ မၼ်းၼၢင်းလၢတ်ႈဝႃႈ ပဵၼ်သမ်ႉဝႃႈ မၼ်းၼၢင်းတႄႇၼႃႈႁိူၼ်းယဝ်ႉဝႃႈၼႆသေတႃႉ ၼႂ်းဢၼႃႇၵၢတ်ႈၼႆႉ မၼ်းၼၢင်းၵေႃႈ တေဢမ်ႇပိုတ်ႇတူဝ်ၵေႃႉႁၵ်ႉမၼ်း ၽူဝ်မၼ်းဝႃႈႁင်ဝႃႈ ႁဵတ်းၸိူင်ႉၼႆ ဢွၵ်ႇသိုဝ်ႇ ယွၼ်ႉပိူဝ်ႈမၼ်းၼၢင်းႁၼ်ထိုင်ဝႃႈ မၼ်းပဵၼ်လွင်ႈၵူၼ်းသွင်ၵေႃႉလႄႈ ပဵၼ်လွင်ႈသုၼ်ႇတူဝ်ၵူၺ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်း ဢွၵ်ႇဝႆႉၼႆၶႃႈၼႃႇ။ မၼ်းၼၢင်းတႄႉၵေႃႈ ၵႂႃႇလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ် တီႈလၢႆးၵၢၼ်ၶုၺ်းသႅပ်ႉၶျူဝ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ပေႃးဝႃႈလၢတ်ႈၵဵဝ်ႇၵပ်းပႃးလွင်ႈၼၢင်းၸိူင်းၵေႃႉၼႆႉၼႆၸိုင် ပီႈၼွင်ႉၶႃႈ ၸွင်ႇယၢမ်ႈႁၼ် ယဝ်ႉၵေႃႈ ၸွင်ႇယၢမ်ႈတူၺ်းၸိူင်းမၼ်းၼၢင်းၶႃႈ။ မၢင်ၵေႃႉၵေႃႈ လႅပ်ႈတေယၢမ်ႈတူၺ်းၸိူင်းမၼ်းၼၢင်းယူႇၶႃႈၼေႃႈ။ ၸိုဝ်ႈတႆးမၼ်းၼၢင်းဝႃႈၸိူင်ႉႁိုဝ် ၽႂ်လႆႈႁူႉ ၸွႆႈလၢတ်ႈပၼ်ၽွင်ႈၶႃႈ။ ၶႃႈႁဝ်းၸၢႆးမွၵ်ႇႁွမ်ၼႆႉ မိူၼ်ႁၢင်ႈယၢမ်ႈတူၺ်းၸိူင်းမၼ်းၼၢင်းၶႃႈၼႃႇ။ မၼ်းၼၢင်းၼႆႉၵေႃႈ တေလႆႈဝႃႈပဵၼ်ၵူၼ်းတီႈမီးၼမ်ႉၵတ်ႉ ၵဵဝ်ႇလူၺ်ႈလွင်ႈၵၢၼ်လဵၼ်ႈၸိူင်းၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းမႃးတူၺ်း ၽူႈႁွင်ႉၵႂၢမ်း သမ်ႉဝႃႈ ၼၢင်းၸိူင်း သမ်ႉဝႃႈ ၵူၼ်းတီႈမီးၸိုဝ်ႈသဵင်ၼိူဝ်လင်ၼႆၶႃႈၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈၵေႃႈဢမ်ႇႁူႉ မၢင်ၵေႃႉၼႆႉ ပေႃးဝႃႈတူၺ်းၸိူင်း ဢမ်ႇၼၼ်ၵေႃႈ ထွမ်ႇၽဵင်းၵႂၢမ်း ဢမ်ႇၼၼ်ၵေႃႈ တိတ်းတၢမ်းပုၼ်ႈၵေႃႉၼႆႉမႃး ၸဵမ်မိူဝ်ႈပဵၼ်လုၵ်ႈဢွၼ်ႇႁဵတ်းၼႆၼေႃႈ ပဵၼ်လုၵ်ႈဢွၼ်ႇၼႆႉ ပဵၼ်သၢဝ်ပဵၼ်ႁၢင်ႈႁဵတ်းၼႆၶႃႈၼႃႇ။ ယဝ်ႉၵေႃႈ လႆႈႁၼ်ၽဝၸၢတ်ႈပၢၼ်ၼႆႉ မၢင်ၵေႃႉၵေႃႈ လႆႈၼႃႈႁေႃတေႃႇႁိူၼ်းဢၼ်လီၵႂႃႇႁဵတ်းၼႆၵေႃႈမီးၶႃႈၼေႃႈ။ မီး တေလႆႈဝႃႈၸိူင်ႉႁိုဝ် မီးတၢင်းႁၵ်ႉ မီးၼႃႈႁိူၼ်းၵႂႃႇႁဵတ်းၼႆ။ ၵူၺ်းၵႃႈဝႃႈ မၢင်ၵေႃႉၵေႃႈ ၺႃးတၢင်းႁၵ်ႉဢမ်ႇလီႁဵတ်းၼႆၵေႃႈမီးၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ မိူၼ်ၵၼ်ၶႃႈၼေႃႈ။ ၵေႃႈတေလႆႈဝႃႈပဵၼ် ၵုသူဝ်ႇၵၢမ်ႇၼႆၶႃႈၼေႃႈ။ မၢင်ၵေႃႉၼႆႉ လွင်ႈၼႃႈၵၢၼ်တႃငၢၼ်းၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ ၵျႃႉၼႃႇႁဵတ်းၼႆၼေႃႈ။ ၵူၺ်းၵႃႈ တၢင်းႁၵ်ႉဢမ်ႇလီႁဵတ်းၼႆၵေႃႈမီး။ ၵူၺ်းၼႃႇဝႃႈ မၢင်ၵေႃႉၼႆႉ ၼႃႈၵၢၼ်ၵေႃႈလီ တၢင်းႁၵ်ႉၵေႃႈလီ ၼႃႈႁိူၼ်းၵေႃႈလီ ႁဵတ်းၸိူင်ႉၼႆၵေႃႈမီးႁဵတ်းၼႆၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တင်းလၢႆၽွင်ႈ တွင်ႈတၵ်ႉမႃးလႄႈၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။